ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ပီႈပီႈပႃႈပႃႈၼွင်ႉၼွင်ႉၶဝ် ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ဢေႃႈၶႃႈ မႃးႁဵၼ်းလိၵ်ႈၶႄႇၸွမ်းၵၼ် ဝၼ်းလိတ်းဝၼ်းဢွတ်းၶႃႈၼေႃႈ။ ပေႃးဝႃႈႁၼ်ယဝ်ႉၼႆၵေႃႈ ယႃႇပေလိုမ်း ၵူတ်းတိတ်းတၢမ်း ၵူတ်းထုၵ်ႇၸႂ်ၵၼ်ဝႆႉ ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ၸၢင်ႇတိူဝ်း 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 ၵူဝ်မူတ်းယဝ်ႉ ၵူဝ်မူတ်းယဝ်ႉ။ ၵႂၢမ်းတႆးတေပွင်ႇဝႃႈ ၵူဝ်မူတ်းယဝ်ႉ ၸိူင်ႉၼႆၶႃႈၼေႃႈ။ ၵူဝ်သိုပ်ႇၶူဝ်း ၸိူင်ႉၼႆ မူတ်းယဝ်ႉၼႆၶႃႈၼေႃႈ။ ၶိူဝ်ဢၢႆတိူဝ်း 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 လီႁၵ်ႉ လီႁၵ်ႉ မိူၼ်ၼင်ႇဝႃႈ သၢဝ်ၵေႃႉၼႆႉ လီႁၵ်ႉ ၸိူင်ႉၼႆၶႃႈၼေႃႈ။ ၸူင် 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 တၢင်းဢွၵ်ႇ တၢင်းဢွၵ်ႇ ၵႂၢမ်းတႆးတေပွင်ႇဝႃႈ တၢင်းဢွၵ်ႇၼႆၶႃႈၼေႃႈ။ ၼၢၼ် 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 တေပွင်ႇသွင်ၶေႃႈၼႆၶႃႈၼေႃႈ။ တၢင်းတႂ်ႈ တၢင်းၸၢၼ်း တၢင်းၸၢၼ်း တၢင်းတႂ်ႈ တၢင်းၸၢၼ်း ၸိူင်ႉၼႆၶႃႈၼေႃႈ။ မၼ်းတေပွင်ႇဝႃႈ တၢင်းတႂ်ႈႁႃႉ တၢင်းၸၢၼ်းႁႃႉ ပဵၼ်ၸႂ်ႉလႆႈတင်းသွင်ၶေႃႈၶႃႈၼေႃႈ။ ၸၢင်ႇတိူဝ်း ၸၢင်ႇတိူဝ်း ၵူဝ်မူတ်းယဝ်ႉ။ ၶိူဝ်ဢၢႆတိူဝ်း ၶိူဝ်ဢၢႆတိူဝ်း လီႁၵ်ႉ လီႁၵ်ႉ ၵႂၢမ်းတႆးတေပွင်ႇဝႃႈ လီႁၵ်ႉၼႆၶႃႈၼေႃႈ။ ၸူင် ၸူင် တၢင်းဢွၵ်ႇ။ ၼၢၼ် ၼၢၼ် တၢင်းတႂ်ႈ တၢင်းၸၢၼ်း။ ဢေႃႈၶႃႈ ၵမ်းၼႆႉ ၼႃႈသွင်ၼႆၶႃႈၼေႃႈ။ သီ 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 တၢင်းတူၵ်း တၢင်းတူၵ်းၼႆၶႃႈၼေႃႈ။ ၵႂၢမ်းတႆးတေပွင်ႇဝႃႈ တၢင်းတူၵ်း။ ပေ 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 တၢင်းၼိူဝ် တၢင်းႁွင်ႇ သွင်ၶေႃႈၼႆႉ ၸႂ်ႉလႆႈတင်းသွင်ၶေႃႈၶႃႈၼေႃႈ။ ပဵၼ်တၢင်းၼိူဝ် တၢင်းႁွင်ႇ ၸိူင်ႉၼႆၶႃႈၼေႃႈ။ ယူဝ် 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 ၽၢႆႇၶႂႃ ၽၢႆႇၶႂႃ။ ၸူဝ် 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 ၽၢႆႇသၢႆႉ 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 ၸိူင်ႉၼႆၶႃႈၼေႃႈ။ သီ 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 တၢင်းတူၵ်း တၢင်းတူၵ်းၼႆၶႃႈၼေႃႈ။ ပေ ပေ တၢင်းၼိူဝ် တၢင်းႁွင်ႇ သွင်ၶေႃႈၼႆႉ ၸႂ်ႉလႆႈတင်းသွင်ၶေႃႈၶႃႈၼေႃႈ။ ယူဝ် ယူဝ် ၽၢႆႇၶႂႃ ၽၢႆႇၶႂႃ။ ၸူဝ် ၸူဝ် ၽၢႆႇသၢႆႉ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ ပေႃးဝႃႈ ၽႂ်သွၵ်ႈႁႃ ဝီႇတီႇဢူဝ်ႇ ဢၼ် EP 1 EP 1 EP 2 ႁၼ်ၸိူင်ႉၼႆၶႃႈၼေႃႈ။ ၶဝ်ႈလႆႈတီႈၼႂ်း ၾဵတ်ႉပုၵ်ႉ ၼႆၶႃႈၼေႃႈ။ ၶဝ်ႈတေလႆႈၼႂ်း ၾဵတ်ႉပုၵ်ႉ ၶႃႈၼေႃႈ။ ၶဝ်ႈတႅမ်ႈၸိုဝ်ႈတူဝ်ၼႆႉၵေႃႈ ႁၼ်မူတ်းၶႃႈၼေႃႈ။ တီႈၼႂ်း ယူႇထုပ်ႉၵေႃႈ ၶဝ်ႈတူဝ်ၼႆႉၶႃႈၼေႃႈ။ ပေႃးဝႃႈႁၼ်တီႈၼႂ်း တိၵ်ႉတွၵ်ႉ ၶႃႈၼေႃႈ ၵေႃႈယႃႇပေလိုမ်း ၵူတ်းတိတ်းတၢမ်း ၵူတ်းထုၵ်ႇၸႂ်ၵၼ်ဝႆႉ ၸိူင်ႉၼႆၶႃႈၼေႃႈ။ ၶႃႈ ယိၼ်းလီႁပ်ႉတွၼ်ႈ ၵူႈၵေႃႉ ၵူႈတီႈ ၵူႈလႅၼ်ၶႃႈၼေႃႈ။ မႃးႁဵၼ်းၵၼ်ၸွမ်းၵၼ် ဝၼ်းၼႆႉ မႃးလွတ်ႈၶႃႈ မႂ်ႇသုင်ၵူႈၵေႃႉၶႃႈၼေႃႈ။